မႂ်ႇသုင်ၶႃႈ ၼႂ်းဝီႇတီႇဢူဝ်ႇၼႆႉ တေပဵၼ်ပီႈၼွင်ႉႁဝ်းၶဝ် မႃးလူႇငိုၼ်းၼၢႆးမွၼ်ႇၼႆၶႃႈၼေႃႈ။ ပီႈၼွင်ႉဢၼ်ယူႇ ဢၼ်ပၢႆႈၽေးၵႂႃႇမီးတီႈမိူင်းဢေႃးသတြေးလီးယႃး လူႇငိုၼ်းၼၢႆးမွၼ်ႇမႃးတႃႇ 100,000 ၼႆၶႃႈ။ ၼၢႆးမွၼ်ႇႁဝ်းၶႃႈၼႆႉ ဢသၢၵ်ႈ 104 ပီၼႆႉ တင်းတိုၵ်ႉၶႅင်ႁႅင်း ယဝ်ႉၵေႃႈ ႁူၵေႃႈတိုၵ်ႉငိၼ်းလီ တႃၵေႃႈတိုၵ်ႉႁၼ်လီၶႃႈၼေႃႈ။ ယဝ်ႉၵေႃႈ တွင်းၵေႃႈတင်းတိုၵ်ႉတွင်းလႆႈၵူႈလွင်ႈၶႃႈ။ ပေႃးၸိူင်ႉၼၼ် မိူဝ်းလူႇပၼ်ၼၢႆးႁဝ်းၶႃႈၼေႃႈ။ ပေႃးၸိူင်ႉၼၼ် ၵႂႃႇၸွမ်းၵၼ်ၶႃႈ။ ၸူႇၵမ်းမႂ်ႇၵေႃႈ ၸဵတ်းၼမ်ႉတႃၵေႃႈ ဢေႃႈၵၼ်ၼႃႇ။ ၼႆႉၼႆႉ ပီႈၼွင်ႉၵူၼ်းပၢႆႈၽေး ဢၼ်ၵႂႃႇယူႇမိူင်းဢေႃးသတြေးလီးယႃးၶႃႈဝႃႈၼႆႉ ၶဝ်လူႇမႃးငိုၼ်း 100,000 တႃႇၼၢႆးႁဝ်း။ ၶဝ်လႆႈယူႇတီႈဝၢၼ်ႈၼွင်လႅင် ဢိူင်ႇၵဵင်းလူမ်း ဝဵင်းၵႃလိ တၢင်းမိူင်းတႆးပွတ်းၸၢၼ်းၶႃႈၼေႃႈ။ လူႇၼၢႆးႁဝ်းမႃး 100,000 ၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႄႇ။ ၵူႈသူၵူႈသူ ႁႂ်ႈၶဝ်မီးငိုၼ်းမီးၶမ်း ယႃႇၶီၸႂ်မႆႈၸႂ်ဢႃႈ။ ၶႃႈမႃးလူႇပၼ် ၸူမ်းၶႃႈၼႃႈ။ ၶႃႈ။ လဵမ်ႈၵေႃႉလူႇၵေႃႉသင် လႆႈၵိၼ်လႆႈလူႇၵူႈမဵဝ်း ယႃႇႁႂ်ႈၶီၸႂ် ယႃႇႁႂ်ႈမႆႈၸႂ်။ ၸူမ်းၶႃႈ။ ၶဝ်ၵေႃႈပဵၼ်ပီႈၼွင်ႉတႆးၵၼ်ၵွၼ်ႇ။ ၶဝ်ပၢႆႈၽေးႁႄႉၵေႃႈ ၵႂႃႇမီးတၢင်းမိူင်းဢေႃးသတြေးလီးယႃးပုၼ်ႉၼႆႉ ၼၢႆးႁဝ်းဢၢၼ်ႇတူၺ်းလူး တွင်းတဵမ် 100,000။ တဵမ်ၼႃႇ ၸူးၸေးၸူးၵေႃႈဢၢၼ်ႇၼႃႇ။ ၼၢႆးႁဝ်းဢၢၼ်ႇၵွၼ်ႇၼႄႇ။ ဢၢၼ်ႇ။ ဢၢၼ်ႇၼႄႇ။ ဢၢၼ်ႇၼႄႇ။ ဢၢၼ်ႇၼႄႇၼၢႆး။ ပိူၼ်ႈတေလႆႈယုမ်ႇဝႃႈ ၶႃႈမႃးလူႇပၼ်တႄႉၼႃႇ။ ၼိုင်ႈ သွင် သၢမ် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉၼႃႇ ၼႃႇ။ ၼႆႉၼႃႇၶႃႈၼေႃႈ။ ၼႆႉၼႃႇ။ ၵူႈသူၵူႈသူ မီးငိုၼ်းမီးၶမ်း မၼ်းယူႇၵႃႈလႂ်ၵေႃႈ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇ ယႃႇၶီၸႂ်မႆႈၸႂ် ႁႅင်ႈႁႅင်ႈမဵဝ်း။ သႃႇထု။ ၵေႃႈ ၵႂႃႇမႃးမႃးပႆပႆၵေႃႈ ၶႅမ်ႉ။ သႃႇထု။ ၶႃႈမႃးပေႃႉၼၢႆးႁဝ်းမိူဝ်ႈ ၶဝ်ဝႃႈ ဢလူဝ်း ၼႆဝႃႈ ႁဵတ်းသင်ၶဵဝ်ႈၼၢႆးႁဝ်းပေႉ တၼ်းတိုၵ်ႉမီးယူႇလႃႇၼႆ ၼၢႆးႁဝ်းႁဵတ်းႁႂ်ႈလုမ်းလႃးၶဵဝ်ႈၼႆဝႃႈ ၼႆ ပိူၼ်ႈဝႃႈၼႆ။ ၼၢႆးၶဵဝ်ႈၼႆႉ ပႆႇပဵၼ်ၼႃႇ ၼေႃႈ။ တိုၵ်ႉမီးယူႇၵူႈသိၵ်းၼေႃႈ။ တိုၵ်ႉမီးယူႇၵူႈသိၵ်း။ ဢိူဝ်ႈ မီးၸိူင်ႉၼႆ ယင်းပဵၼ်ၶဵဝ်ႈမႅင်း ဢဝ်ယၢမ်းလိပ်းသႂ်ႇႁၵ်ႉႁေ။ ဢူၺ်း ၼၼ်ၶႃႈႁႃႉ။ ယင်းၼၢႆးႁဝ်းႁဵတ်းလုမ်းလႃးၶဵဝ်ႈၼႆ။ မၼ်းလုမ်းလႃးႁၢင်ႈဢႃႈ ထူဝ်းတီႈယၢင်ၵူၺ်းၶႃႈ။ ဢၼ်ၼၼ်ႉထႅင်ႈ မႆႉတီႉတွၵ်ႇ ယၢင်တႃႉ။ မႆႉတီႉတွၵ်ႇၼႆႉ။ ဢေႃႈ။ ႁႃႉ ယၢင်မႆႉတီႉတွၵ်ႇၼႆႉၶႃႈႁႃႉ။ ဢေႃႈ မၼ်းၽၢတ်ႇ မၼ်းၶူမ် ဢေႃႈ ၶူမ်ဢဝ်ၶဵဝ်ႈ ဢေႃႈ ၸူးၶၢမ်ႇႁႂ်ႈယဝ်ႉဢႃႈ။ ဢူၺ်း ပေႃးပဵၼ်မိူဝ်ႈလဵဝ်ၼႆႉ တွင်း ပေႃးပိူၼ်ႈတႃး တေလႆႈႁဵတ်းႁႂ်ႈတႃးၼႆ။ ဢဝ်ယၢင်တၵ်းဝႆႉၼႆ ပေႃးထၢၵ်ႇဢွၵ်ႇလိူတ်ႈမႃးၼႃႇ။ ဢေႃႈ ဢဝ်သႂ်ႇဢူမ်ဝႆႉ ထူမ်ပႅတ်ႈၼႆႉ။ ဢေႃႈ ၶႅမ်ႉဢိူဝ်ႈ မႆႉတီႉတွၵ်ႇၼႆႉၼႃႇ ၸိုင်ၵေႃႈၵႅၼ်ႇၶႅင်။ ဢူၺ်း။ ၶႅမ်ႉၵူႈမဵဝ်း။ ၼၢႆးႁဝ်းတွင်ႈတႃးႁိုင်ၼႆ ၵႆႉၵႆႉတႃး။ တႄႇမိူဝ်ႈၼုမ်ႇ တႄႇမိူဝ်ႈၼုမ်ႇပုၼ်ႉၼေႃႈ။ တႃးတီႈလဵဝ်။ ဢေႃႈ ၼၢႆးႁဝ်းၵႆႉၵိၼ်ႁင်ၼႆဝႃႇ ႁဵတ်းသင်လႄႈ ပႆႇၶႅင်ႁႅင်းၼႆဝႃႇ။ ၵိၼ်ႁင်ၵႆႇၼႃႇ ၵိၼ်ၽၵ်းၶဵဝ် ၽၵ်းၶေႃ ၽၵ်းၵွၼ်ႇ ဢိတ်းဢိတ်းၵူၺ်းၵေႃႈ။ ဢေႃႈ ၵိၼ်ၽၵ်းသၽႃႇဝမိူင်းႁဝ်းၼႆႉၵူၺ်းၶႃႈၼေႃႈ။ ၵိၼ်ၼႆႉၵူၺ်း။ ဢိူဝ်ႈၼေႃႈ။ ယဵၼ်ဢဝ်။ ၽၵ်းႁင်ၵေႃႈဢမ်ႇၵိၼ်ၼႃႇ။ မီးၼိူဝ်ႉဝူဝ်း ပေႃးၶၢမ်ႇၵေႃႈ မၼ်းပဵၼ်ႁိုဝ်။ ၸႂ်ႈၶႃႈ။ ၵဵဝ်ႇၵေႃႈဢမ်ႇပဵၼ်ႁိုဝ်။ ဢေႃႈ ၶိုၼ်ႈၸၼ်ႉၼင်ႇဝႃႈလႄႈ ၵူႈသူႁဝ်းယူႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶဵမ်ၵေႃႈ ပေႃးၸႂ်ႈၶဵမ်ႁၢတ်ႇ တင်းသူၼ်လႆႈ။ ဢၼ်ၼႆႉသူၼ်လႆႈၼေႃႈ။ သူၼ်။ တႃၵေႃႈ တင်းတိုၵ်ႉၶႅမ်ႉၼေႃႈ။ ၼၢႆးႁဝ်းႁဵတ်းလုမ်းလႃး တႃၶႅမ်ႉပိူၼ်ႈၼၼ်ႉ။ တင်းႁိုဝ်ၼၢႆးဢွၵ်ႇၼမ်ႉမိူဝ်းတီႈလဵဝ်။ ဢေႃႈ။ မိူင်းၵေႃႈငိုတ်ႈၼၼ်ႉၼေႃႈ။ ဢေႃႈ။ ၵၢင်ၼႂ်ၵတ်း။ ဢေႃႈ။ ၵႂႃႇလႄႇမႃးၼႆႉ သွင်ႁိူၼ်း။ ဢူၺ်း ၼၼ်ႉၶႃႈၼေႃႈ။ ၵႂႃႇလႄႇမႃးၵွၼ်ႇၼေႃႈ။ ၵေႃႈၵိၼ်ဢဝ်ၵႂႃႇလႄႇ။ ဢေႃႈ။ ၼႃႇၵေႃႈမီးၵဝ်ႈၵေႃႉ။ ၸူဝ်းမႃး ၵူႈသူၵူႈသူ ၶဝ်မၼ်း ဢေႃႈ သူၺ်ႇၶဝ်ဢေႃႈ။ ဢေႃႈ။ ႁႂ်ႈၸူးၵူႈမၼ်းၵူႈမိူင်း။ ၸူမ်းၶႃႈ ၸူမ်းၶႃႈ။ ႁႂ်ႈပိူင်သႂ်။ ဢေႃႈ။ မၼ်းမိူင်းၵေႃႈသႂ် ယႃႇပေႁႂ်ႈလုၵ်ႈၼၢတ်ႈထၢင်ႇ။ ဢေႃႈ။ ၼေႃႈ။ ဢေႃႈ ၸႂ်ႈၶႃႈ။ ပေႃးမိူင်းလူႉၵျေႃႇ ၵျေႃႇတႄႉဢေႃႈၼေႃႈ။ ဢူဝ်း မိူဝ်ႈၼုမ်ႇ ၵႂႃႇတူၺ်းၸၢတ်ႈတႆးၼႆႉ မၼ်းတင်းၶိုၼ်းတေႃႇၶဝ် ပေႃးဢွင်ႇယႃႇဢွင်ႇၵျွင်းဢေႃႈ။ ၼေႃႈ။ ဢမ်ႇတေပေႃး သမ်ႉတႄႉလႄႈ တွၼ်ႈၼၼ်ႉ ၶဝ်ဢွင်ႇယႃႇဢွင်ႇၵျွင်းဢႃႈ တမ်ႈၶႂ်ႈမႃးႁိူၼ်းၶႃႈၼႆႉ။ ၶႂ်ႈမႃး ၵျေႃႇ ဢိူဝ်ႈ ၵိၼ်ၼႃႇ ၼၢင်းဝႃႈ သိုဝ်ႉၵိၼ်ၼႆႉ။ ၸႂ်ႈၶႃႈ။ ႁၢမ်ႈပႆသိုဝ်ႉၵူႈပႆယူႇထႅင်ႈႁႄႉၵွၼ်ႇယဝ်ႉ။ ၸႂ်ႈယဝ်ႉ။ ဢိူဝ်ႈ ပေႃးၵၢင်ၶမ်ႈမႃး ပေႃးတေတူၺ်းၸၢတ်ႈတႆးၼႆႉ ပႃးၽႃႈမႆႈဢွၼ်ႇၼႆႉၵေႃႈ ဢၼ်ၼႆႉ ဢေႃႈ ဢိူဝ်ႈ မႆႈတူၺ်းသိၵ်းသိၵ်းၼၼ်ႉၼႃႇ။ ဢေႃႈ ဢေႃႈ ႁႄႇလူဝ်ႇ ႁႄႇလူဝ်ႇ ၶႅမ်ႉၼႃႇ ငၢႆႈငၢႆႈ ဝၼ်းၼႆႉတႄႉ ငၢႆႈငၢႆႈ။ ပေႃးမိူၼ်မိူဝ်ႈလဵဝ် တွၼ်ႈၼႃႈ ၶႂ်ႈၵႂႃႇ ဢမ်ႇၶႂ်ႈၵႂႃႇလႆႈယဝ်ႉဢႃႈၼႃႇ။ ၶႂ်ႈယူႇႁိူၼ်းၵႄႈၼေႃႈ။ ဢူၼ်ႈ ဢေႃႈ တၢင်းတဵၵ်းလႄႇလႄႈ ၸၢမ်းၵျူဝ်ႇၼႃႇ။ ၵႂႃႇႁိူၼ်းလုၵ်ႈဢိူၺ်း ၵႂႃႇႁိူၼ်းၼႆႉ။ ဢေႃႈ။ ၵမ်းပိူၼ်ႈလႅတ်ႇဢုၼ်ႇႁုၼ်ႇၵႄႇမႃး ဢၢပ်ႇၼမ်ႉႁေ ဢၢပ်ႇၶႅမ်ႉၶႅမ်ႉလႅပ်ႈလႅပ်ႈ ၼိုင်ႈဝၼ်းပွၵ်ႈ။ ဢေႃႈ။ ၶူဝ်းၵေႃႈလွႆး။ ၼၢႆးၵေႃႈ ဢၢပ်ႇၼမ်ႉၶၢဝ်းလႂ်ၼၢႆး။ ၵမ်းၵမ်းမႃးၼႃႇ။ ၵမ်းၵမ်းမႃး။ ၶႂ်ႈႁၼ်မႄႈၼၢႆးၵေႃႈ ဢၢပ်ႇၼမ်ႉ။ ဢမ်ႇလီၶႂ်ႈႁၼ်ၼႃႇ ၵူၼ်းဢူၵ်းၵႃႈငၢၵ်ႈ မိူၼ်ၼုမ်ႇ။ တေႃႈၼႃႇ လိုမ်းသင်ၼၼ်ႉမႃး ဝၢႆးဝၼ်းၼႆႉ ၵႂႃႇပေႃးမႄႈၼၢႆးႁဝ်း ၵႂႃႇဢၢပ်ႇၼမ်ႉၼႆ သၵ်းၶူဝ်းၼေႃႈ။ ပိူၼ်ႈတေဢမ်ႇၶႂ်ႈယုမ်ႇၵၼ်ၼႄႇ။ ဢမ်ႇၶႂ်ႈယုမ်ႇတႄႉ။ ၸႂ်ႈဢႃႈ ၸႂ်ႈဢႃႈ။ ထဝ်ႈၼၼ်ႉၼႃႇလႃႈ။ ဢေႃႈ ၼေႃႈ။ ၸူဝ်ႈတႄႉ ၶဝ်ၽၼ်းၶၼ်။ မိူဝ်ႈၼႆႉ မႃးလူႇပၼ်ငိုၼ်းၼၢႆးႁဝ်းယဝ်ႉၶႃႈ မိူဝ်ႈၼႆႉတႄႉ။ သႅၼ် ဢၼ်မႃးလၢႆဝၼ်းၼေႃႈ ၼၢႆးၶဝ်လူႇမႃးလႆႈ 5-6 ဝၼ်းၼေႃႈယဝ်ႉ။ ႁႂ်ႈၵေႃႈ ၶဝ်ဢၼ်ပုင်ႇၼႆဝႃႈ ၶႃႈႁမ်ႉပႆႇတၼ်းမႃး ၶႃႈမႃးၵေႃႉလဵဝ် ၶႃႈဢမ်ႇမေႃႁေႃႈသဵင်ၵႄႇၶႅၼ်ၶႃႈ ၼႆလႃႈ။ ၸႂ်ႈ ၵေႃႈမေႃႁေႃႈၵူဝ်ၼေႃႈ။ ၸႂ်ႈယဝ်ႉ။ ၸူဝ်ႈမႃး ၸူဝ်ႈမႃးတႆးၵေႃႈ ၸူဝ်ႈပႆႇမိူဝ်းၼႆႉ။ ဢေႃႈ။ ၵူၵ်းၵူၵ်းၸႂ်လႆႈၵေႃႈ မႃးတႆးတႄႉလႃႈ။ ဢေႃႈ ဢေႃႈ။ ၸၢင်ႈၵႂႃႇ တေၵႆႉၵႆႉမႃးၶႃႈ ၵမ်းၼႆႉတႄႉ။ ဢေႃႈ။ တေၵႆႉၵႆႉမႃးထၢႆႇၼၢႆးႁဝ်းၵႂႃႇဢၢပ်ႇၼမ်ႉၼႄႇ။ ဢေႃႈ။ ၵေႃႈမိူင်းလႂ်မိူင်းလီ။ ဢလူဝ်း ဝၼ်းတႆးၼႃႇ။ ပိူၼ်ႈၽႂ်ၵေႃႈမႃးဝႃႈ ဢလူဝ်း ႁဵတ်းႁိုဝ် ယူႇလႆႈပၢၵ်ႇပၢႆသီၼႃႇၼႆ။ ပိူၼ်ႈၵေႃႈၸိုဝ်ႈဝႃႈ ႁႂ်ႈၵူၼ်းပွင်ၵေႃႈ ႁႂ်ႈယူႇလႆႈပၢၵ်ႇပၢႆသီၼႃႇၼႆဝႃႈ။ ဢလူဝ်း ၶႃႈၵူၼ်းၶႅင်ႁႅင်းမိူၼ်ၼၢႆးႁဝ်းၶႃႈဝႃႈၼႆ။ ပေႃးပဵၼ်ၵၼ်လႆႈထၢၼ်ႇၼၼ်ႉ ဢမ်ႇၸၢင်ႈၶႂၢင်လႄႈ။ ၸႂ်ႈၶႃႈ။ ဢမ်ႇၶႂၢင်လႄႈ ယူႇႁိူၼ်းၼႆႉ မူၼ်ႈသွၼ်ႈႁွၼ်ၼေႃႈ။ ၵမ်းမူၼ်ႈသွၼ်ႈႁွၼ်တႄႉ ပဵၼ်ႁင်ၵႂႃႇ မူၼ်ႈသွၼ်ႈႁွၼ်ၼႂ်းၽၢင်ၼၼ်ႉၼႆႉ။ ပေႃးမိူၼ်ၼၢႆးႁဝ်းၼႆႉတႄႉ ဢမ်ႇပဵၼ်ႁင် လီယူႇ ၵႃႈၼႃႇၵႂႃႇ မူၼ်ႈသွၼ်ႈႁွၼ်ၼႂ်းၽၢင်ၵႄႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ မႃးလူႇပၼ်ၼၢႆးႁဝ်းယဝ်ႉၶႃႈ။ ဢၼ်ပီႈၼွင်ႉႁဝ်းၶဝ် တီႈယူႇမိူင်းဢေႃႉသတြေးလီးယႃး ႁႂ်ႈလူႇမႃးၼၼ်ႉၶႃႈၼႃႈ။ ဝၢၼ်ႈမိူင်းၵေႃႈ ႁႂ်ႈႁိူဝ်ႈႁိူင်းသႂ် ႁႂ်ႈယူႇ ဢေႃႈၶႃႈ ဢဝ်ၼႆႉၵႂႃႇမိူဝ်းၼႃႈ။ သႃႇထု ၸူမ်းၶႃႈ။ ႁႂ်ႈၼၢႆးႁဝ်း ယူႇလီၵိၼ်ဝၢၼ် ႁႂ်ႈၵေႃႈယူႇၸွမ်း လုၵ်ႈလုၵ်ႈလၢၼ်လၢၼ်ၵႂႃႇ ႁႂ်ႈထႅင်ႈႁိုင်ႁိုင် လႄႈၵေႃႈ ယႃႇႁႂ်ႈလႆႈပဵၼ်တၢင်းပဵၼ်ႁင် ၼေႃႈ ႁႂ်ႈလႆႈၵႂႃႇလႆႈပႆလႆႈႁဵတ်းလႆႈ မိူၼ်ၸိူင်ႉၼၼ်။ တေႃႇမႃးၸႂ်ထိုင် ၸႂ်ထိုင်ဢႃႈ ပေႃးမိူဝ်း မိူၼ်ပေႃးမိူဝ်း ပေႃးၸႂ်ထိုင်ၵေႃႈၶဝ်မႃး ယူႇ ဝႆႉၼၼ်ၼႃႇ ပေႃးၸႂ်ထိုင်ၶဝ်ၵေႃႈ ၶဝ်မႃးၵဝ်း ႁႃႉ ၵႂႃႇၽႂ်ၵႂႃႇမၼ်း ၵႂႃႇၽႂ်ၵႂႃႇမၼ်း ယႃႇဝႃႈတိုၵ်ႉၸႂ်ထိုင်ပူႇႁဝ်းၼႆႉ ၸႂ်ထိုင်ဢႃႈ ၼေႃႈ မိူဝ်းၵေႃႈယဝ်ႉၼႃႇ လူဝ်ႇၸွမ်းႁေ ဢေးၸေး ၸႂ်ႈယဝ်ႉၶႃႈၼေႃႈ။